ဢေႃႈၶႃႈ မႂ်ႇသုင်ၶႃႈ။ မိူဝ်ႈလဵဝ်ၵေႃႈ မႃးထူပ်းၸွမ်းၶႃႈထႅင်ႈၵမ်းၼိုင်ႈၶႃႈၼေႃႈ။ ၵမ်းၼႆႉ ၶႃႈတေမႃးၼႄလၢႆးလူတ်ႇၵႂၢမ်းၼႂ်းၾဵတ်ႉပုၵ်ႉၼႆႉၶႃႈၼေႃႈ။ ဢႅပ်ႉမၼ်းတႄႉ ပဵၼ်ဢၼ်ၼႆႉၶႃႈ။ ယွၼ်ႉပိူဝ်ႈဝႃႈ ဢႅပ်ႉမၼ်းပေႃးဢမ်ႇမီးၵေႃႈ ၶႃႈၵေႃႈႁဵတ်းၼႄၵႂႃႇဢဝ်ၶႃႈၼေႃႈ။ လၢႆးလူတ်ႇဢဝ်ဢႅပ်ႉမၼ်းၼႂ်း ၵူးၵိူဝ်ႇၶရူမ်း။ ပေႃးယဝ်ႉ တေလႆႈၶဝ်ႈတီႈလႅၼ်တၢင်းၼႆႉၶႃႈၼေႃႈ။ ပေႃးလူတ်ႇဢဝ်ၵႂၢမ်းၼႂ်းၾဵတ်ႉ တေလႆႈၶဝ်ႈၵႂႃႇၼႂ်းၾဵတ်ႉၶႃႈၼေႃႈ။ ႁဝ်းၶဝ်ႈမႃးၼႃႈၾဵတ်ႉ ဢၼ်ၼႆႉ မိူၼ်ၼႆၼႆႉၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈလိူၵ်ႈၵႂၢမ်းဝႆႉၼႆႉၶႃႈၼေႃႈ။ ၶႃႈတေႁႃတူၺ်းၵႂၢမ်း ႁဝ်းၶႃႈတႅမ်ႈဢဝ်ၶႃႈၼေႃႈ။ ယဝ်ႉၵေႃႈ ၼွၼ်းမွၼ်း ၶဝ်ႈတူၺ်းၼႆႉၼႆႉၶႃႈၼေႃႈ။ ဝီႇတီႇဢူဝ်ႇ ၸွင်ႇတေလူင်းဝႆႉ။ ပေႃးၶႃႈလႆႈၸႂ်ၵႂၢမ်းမၼ်းပုၵ်ႈၼႆႉၼႆၶႃႈၼေႃႈ ႁဝ်းၶႃႈၵေႃႈ ၵမ်းၶႃႈၼေႃႈ မွၼ်းႁူဝ်ယမ်းၼမ်ႉ ႁဝ်းၶႃႈၵေႃႈ ပေႃးၶႃႈမႃးတူၺ်းဝီႇတီႇဢူဝ်ႇ မၼ်းၸင်ႇႁဝ်းၶႃႈတူၺ်းၼႆၶႃႈၼေႃႈ။ ယဝ်ႉၵေႃႈ မၼ်းလဵၵ်ႉပၼ်တီႈၼႆႈၶႃႈၼေႃႈ။ ပေႃးဝႃႈလူတ်ႇ ဢၼ်ၼႆႉ တႃႇလူတ်ႇၵႂၢမ်းၼႂ်းၾဵတ်ႉၼႆၶႃႈၼေႃႈ။ ယဝ်ႉၵေႃႈ မၼ်းလဵၵ်ႉပၼ်တီႈၼႆႈၶႃႈ။ ဢၼ်ပဵၼ်သၢမ်တုမ်ႇၼႆႉၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈၼဵၵ်းၶဝ်ႈၵႂႃႇလႆႈၶႃႈ။ ပေႃးယဝ်ႉၵေႃႈ ႁႃတီႈဢၼ်ဝႃႈ ၼႆႉၶႃႈၼေႃႈ။ ၼႆႉၶႃႈ ၶတ်းလွၵ်ႉၼႆႉၶႃႈၼေႃႈ။ ပေႃးယဝ်ႉၵေႃႈ ႁဝ်းၶႃႈၼဵၵ်း ပေႃးၼဵၵ်းယဝ်ႉၵေႃႈ ၶိုၼ်းမႃးၶဝ်ႈၼႂ်းဢႅပ်ႉဢၼ်ၼႆႉၶႃႈ။ ပေႃးမႃးၶဝ်ႈၼႂ်းဢႅပ်ႉဢၼ်ၼႆႉယဝ်ႉၵေႃႈ ႁဝ်းၶႃႈၼဵၵ်းမႃးတီႈဢၼ်တႅမ်ႈလိၵ်ႈမၼ်းၼႆႉၶႃႈၼေႃႈ။ ပေႃးၶႃႈၼဵၵ်းမႃးတီႈတႅမ်ႈလိၵ်ႈမၼ်းၼႆႉယဝ်ႉ ႁဝ်းၶႃႈၵေႃႈၼဵၵ်းဝႆႉႁိုင်ႁိုင်ၼႆၶႃႈ။ ပေႃးၶႃႈၼဵၵ်းဝႆႉႁိုင်ႁိုင်ၼႆၵေႃႈ တေဢွၵ်ႇမႃးၸိူင်ႉၼႆၶႃႈၼေႃႈ။ ၼႆႉၶႃႈ တေဢွၵ်ႇမႃးဢၼ်ဝႃႈ ဝၢင်းၼႆႉၼႆၶႃႈၼေႃႈ။ ႁဝ်းၶႃႈၵေႃႈမႃးၼဵၵ်းၵၼ်ၼႆၶႃႈ။ ၼႆႉၶႃႈၼေႃႈ ပေႃးၼဵၵ်းၵၼ်ၼႆ ႁဝ်းၶႃႈၵေႃႈၼဵၵ်းၵၼ် ၶူၼ်ႉႁႃၼႆၶႃႈၼေႃႈ။ ၼႆႉၶႃႈၼေႃႈ မႃးၶႃႈၼေႃႈ။ ၼႆႉၶႃႈ ၵႂၢမ်းမၼ်းၵႆႉၶႃႈၼေႃႈ။ ပေႃးယဝ်ႉၵေႃႈ ပေႃးမႃးထိုင်ၼႆၼႆႉၶႃႈၼေႃႈ ႁဝ်းၶႃႈၵေႃႈၼဵၵ်းၵၼ်တီႈၼႆႈၶႃႈ။ ၵမ်းၶႃႈၼေႃႈ ၵူဝ်ဢီႈၵေႃႉၶဝ်ႁၼ် ၼဵၵ်းတီႈၼႆႈၶႃႈ။ ပေႃးၼဵၵ်းယဝ်ႉၵေႃႈ ၶႃႈလႆႈဝီႇတီႇဢူဝ်ႇမၼ်းၼႆႉၵေႃႈ ဢၼ်ၼႆႉပဵၼ်ၵႂၢမ်းၶႃႈၼေႃႈ၊ ဢၼ်ၼႆႉပဵၼ်ၵႂၢမ်း၊ ဢၼ်ၼႆႉပဵၼ်ဝီႇတီႇဢူဝ်ႇၼႆႉၶႃႈၼေႃႈ။ ၼႆႉၵူၺ်းၶႃႈ။ ပေႃးၶႃႈၼဵၵ်းၶဝ်ႈ တေလူတ်ႇဝီႇတီႇဢူဝ်ႇၼႆႉၵေႃႈ ၼဵၵ်းဢၼ်သီလိူင်လိူင်ၼႆႉၵူၺ်းၶႃႈၼေႃႈ။ ၼဵၵ်းပၼ်သီလိူင်လိူင်ၼႆႉၶႃႈ။ ၼႆႉၶႃႈ။ မီးၸိူင်ႉၼင်ႇၼႆဝႆႉၶႃႈၼေႃႈ၊ လၢႆးလူတ်ႇၵႂၢမ်းၼႂ်းၾဵတ်ႉပုၵ်ႉ။ ဢေႃႈၶႃႈ မႂ်ႇသုင်ၶႃႈ။ သင်ၸိူဝ်ႉဝႃႈ ၶႃႈလၢတ်ႈၵႂႃႇသေယဝ်ႉလႄႈ မီးတီႈၽိတ်းတီႈပိူင်ႈၼႆၵေႃႈ ၶွင်ႇမၼ်းၼိတ်ႉၼိုင်ႈၶႃႈ။ ယဝ်ႉၵေႃႈ သင်ဢမ်ႇၶဝ်ႈၸႂ်တီႈလႂ်ၼႆၶႃႈၼေႃႈ တီႈဢၼ်ၶႃႈႁဵတ်းၼႄၼႆႉၼႆၵေႃႈ ၶိုၼ်းထၢမ်မႃးလႆႈယူႇၶႃႈ။ ယိၼ်းလီတွပ်ႇပၼ်ၵူႈၵေႃႉယူႇၶႃႈၼေႃႈ။ မႂ်ႇသုင်ၶႃႈ။